ၵူႈၵေႃႉ ႁဝ်းမႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ၼႂ်းဝီႇတီႇဢူဝ်ႇၼႆႉၼႃႇ ၶႃႈၸၢႆးလႅင်း တေၶိုၼ်းဢွၼ်ၵူႈၵေႃႉၵႂႃႇတူၺ်း ဢၼ်ပဵၼ်လွႆးၵရထူင်းၼႆၶႃႈၼေႃႈ။ တီႈၼႆႈၵေႃႈ တေပဵၼ်ၸင်ႇဝတ်ႉတီႈၶျူၼ်းပူႇရီႇၼႆၶႃႈၼႃႇ။ တီႈၼႆႈၵေႃႈ တေပဵၼ်တီႈသီႇရႃႇသႃႇၶႃႈၼႃႇ။ မိူဝ်ႈလဵဝ်ၵေႃႈ တိုၵ်ႉၶီႇလူတ်ႉယူႇၶႃႈ။ ၼႃႈတႃတႄႉ ဢမ်ႇလဝ်ႈၶႃႈၼေႃႈ သူတ်ႇၶႃႈ မႃးၵဝ်းလႆႈ။ ၼႆႉၵေႃႈ ထိုင်မႃးတီႈလႂ်ပွႆးယဝ်ႉၼႆၶႃႈၼေႃႈ။ ၶႃႈတႄႉၵေႃႈ မႃးသိုဝ်ႉၵိၼ်တူဝ်မူင်းတူဝ်မႅင်းၶႃႈၼႃႇ။ ၼႆႉၸႂ်ၵိၼ်ၸိူင်ႉၼႆၶႃႈၼႃႇ ၶူဝ်းသၽႃႇဝၸိူင်ႉၼႆၶႃႈၼႃႇ။ ယူႇမိူင်းႁဝ်းၵေႃႈ ၵိၼ်ၸိူင်ႉၼႆၶႃႈၼေႃႈ။ ၵိၼ်ပူၵိၼ်ပႃ တႄႇဝႃႈ ပေႃးပဵၼ်ၶူမ်းပဵၼ်ၵၢႆးတႄႉၵေႃႈ ယႃႇပေၵိၼ်ၼႆ တေဢူဝ်ႇၶေႇၶႃႈၼေႃႈ။ မၼ်းတေၶူမ်းၶႃႈၼႃႇ။ မိူဝ်ႈယူႇတၢင်းမိူင်းႁဝ်းတႄႉၵေႃႈ ဢမ်ႇတွၼ်ႉယၢမ်ႈၵိၼ်ၶႃႈၼေႃႈ ၶွင်ၸိူင်ႉၼႆ။ မႃးၶႃႈ ၵိၼ်သႆႈၵွၵ်ႇၸွမ်းၵၼ်ၶႃႈၼႃႇ။ တႄႉၵေႃႈမႃး လွႆးၵရထူင်းၶႃႈၼေႃႈ။ ၵေႃႈလွႆးသီႇရႃႇသႃႇၼႆႉၶႃႈၼႃႇ။ ၼႆႉၶႃႈ သိုဝ်ႉသႆႈၵွၵ်ႇ ယဝ်ႉၵေႃႈ ၼႆႉၵေႃႈတေပဵၼ်တူဝ်မူင်းတူဝ်မႅင်းပူၶႃႈၼႃႇ။ သတၢႆႇၼႃႇ ပဵၼ်သတၢႆႇဢိတ်းၶႃႈၼႃႇ။ ဢူဝ်ႇၶေႇ မႃးတူၺ်းၶႃႈၼႃႇ။ ၼႆႉၵေႃႈတေပဵၼ်ၵေႃႈလွႆးသီႇရႃႇသႃႇ ဢၼ်ပိူၼ်ႈႁဵတ်းၼၼ်ႉၶႃႈၼႃႇ။ ႁဵတ်းယဝ်ႉၵႂႃႇၵူၺ်း။ ၼမ်ႉမၼ်းႁႅင်ႈၶႃႈၼေႃႈ တၢင်းၽၢႆႇၼႆႉ ၵူၼ်းၵေႃႈမႃးၼမ်ၼႃႇ။ တူၺ်းၵႂႃႇတၢင်းၼၼ်ႉၶႃႈၼႃႇ တၢင်းၼၼ်ႉ ၼမ်ၼႃႇၶႃႈၼႆႉ တၢင်းၼၼ်ႉၶႃႈၼႃႇ။ ၶႃႈ တေၵႂႃႇတၢင်းၼၼ်ႉၶႃႈၼႆႉ တၢင်းယၢဝ်းယၢဝ်း တၢင်းၼၼ်ႉၶႃႈၼႃႇ။ မႃးၶႃႈ မႂ်ႇသုင်ၶႃႈၼႃႇ မႃးၵိၼ်ၶဝ်ႈၶႃမူၸွမ်းၵၼ်ၶႃႈၼႃႇ။ မိူဝ်ႈၼႆႉၵေႃႈ မႃးၵေႃႇလွႆးသီႇရႃႇသႃႇၼႆႉၶႃႈၼႃႇ တီႈၸင်ႇဝတ်ႉၶျူၼ်းပူႇရီႇၶႃႈ။ ၼႆႉၶႃႈၼႃႇ ၶဝ်ႈၶႃမူၶႃႈ မႃးၵိၼ်ၸွမ်းၵၼ်ၼႃႇၶႃႈၼႃႇ။ လဵဝ်ၵေႃႉလဵဝ် ၵိၼ်ၵေႃႉလဵဝ်။ မီးၽႂ်ၶႂ်ႈၵိၼ်ၸွမ်းၼႃႇ တၵ်ႉမႃးလႆႈသုၼ်ႇတူဝ်ၶႃႈၼႃႇ။ သူတ်းသူတ်း ၵမ်လင်သူတ်းၶႃႈ။ ဢူဝ်ႇၶေႇ မီးပဝ်ႉမၢႆၶႃႈၼႃႇ တၢင်းၼၼ်ႉၶႃႈ။ ႁဝ်းၵေႃႈတေပဝ်ႉမၢႆၸွမ်း။ ဢူဝ်ႇၶေႇ တၢင်းၼၼ်ႉၶႃႈၼႃႇ။ မိူဝ်ႈလဵဝ်ၵေႃႈ တိုၵ်ႉဢၼ်ၵိၼ်ၶဝ်ႈၶႃႈၼႃႇ ၵိၼ်ၶဝ်ႈၶႃမူၶႃႈ ၼႆႉၶႃႈၼေႃႈ။ သိုဝ်ႉမႃးတင်းၵိၼ်ၼမ်ၼႃႇၶႃႈၼႃႇ။ ၼႆႉၵေႃႈတေပဵၼ်လုၵ်ႈတူဝ်လုၵ်ႈတႅၼ်း ဢၼ်ၶႃႈလႆႈၸႂ်ၵိၼ်ၵဵတ်ႉၵိၼ်ၶႃႈၼႃႇ ပူ ၼၼ်ႉၶႃႈၼႃႇ။ ပဝ်ႉမၢႆၶႃႈ တေယူႇတၢင်းၼၼ်ႉၶႃႈၼႃႇ။ တေပဵၼ်သၽၢၼ်ၶႃႈၼႃႇ။ သၽၢၼ်မၼ်းတေ ၶဝ်တေတေႃႇမႃးယဝ်ႉၶႃႈၼႃႇ။ မိူဝ်ႈလဵဝ် ပေႃးဝႃႈ ၸင်ႇဝတ်ႉၶျူၼ်းပူႇရီႇ ၸိူဝ်းတႅၼ်းမႃးယၢမ်းမႃးၶႃႈၼႃႇ တီႈသီႇရႃႇသႃႇၶႃႈၼႃႇ။ မိူဝ်ႈတၢင်းၶဝ်တေတေႃႇပႆယဝ်ႉၶႃႈၼႃႇ။ မိူဝ်ႈလဵဝ်ၵေႃႈ ယဝ်ႉမႃးၶႃႈၼႃႇ။ ၼႆႉၶႃႈ ဢူဝ်ႈ ၵူၼ်းၼမ်ၼႃႇၶႃႈၼႃႇ။ ၸိူဝ်းၼၼ်ႉပဵၼ်ၵူၼ်းဢလၢႆၶႃႈၼႃႇ ၸိူဝ်းၼၼ်ႉ ၼႆႉၶႃႈၼႃႇ။ ၽႅဝ်မႃးၽၢႆႇၼႆႉၶႃႈၼႃႇ။ မၼ်းတေမႃးသုတ်းၽၢႆႇၼႆႉၶႃႈၼႃႇ။ ဢၼ်ၼႆႉၶႃႈၼႃႇ ယွတ်ႈဝိဝ်း ပေႃးမႃးၵၢင်ဝၼ်းၼႆႉ တေဢူဝ်ႇၶေႇၶႃႈၼႃႇ။ တီႈၼႆႈတေပဵၼ်ဢုင်ႁူဝ်ၶႃႈၼႃႇ။ တၢင်းၼႂ်းၼမ်ႉတေတိုၼ်ႈ တၢင်းၼၼ်ႉတေမီးၼမ်ႉၶႃႈၼႃႇ။ မိူဝ်ႈလဵဝ်ၵေႃႈ မႃးၵိၼ်ၶဝ်ႈၶႃႈ မႃးၵိၼ်ၶဝ်ႈၸွမ်းၵၼ်။ တေမႃးၵိၼ်ၶွႆလႄႈ တႄႉၵေႃႈ ၶဝ်ၵမ်းၼိုင်ႈၼႆၶႃႈၼေႃႈ။ ၵမ်းတေဝႃႈ ဢူဝ်ႈ ပီႈၵိၼ်လူင်ၼႄႇၼႆ ဢမ်ႇၼိင်ႈၼႆယဝ်ႉၼႆၼႃႇ။ သၢဝ်မၢင်ၵေႃႉတႄႉ တေဝူၼ်ႉၸိူင်ႉၼႆၼေႃႈ၊ မၢင်ၵေႃႉတႄႉ တေဝူၼ်ႉၸိူင်ႉၼႆၼေႃႈ။ မၢင်ၵေႃႉၼႆႉ ၵိၼ်လူင်ၼႃႇၼႆ ဢမ်ႇၼိင်ႈၼႆ ႁဝ်းတႄႉ ဝႃႈတႄႉတႄႉၵေႃႈ ပေႃးၵိၼ်ၼႆၵေႃႈ လူဝ်ႇႁဵတ်းလႆႈၵူၺ်းၶႃႈၼႃႇၼေႃႈ။ ဢၼ်ၼွင်ႉယွတ်ႈတႄႉၵေႃႈ လူဝ်ႇႁဵတ်းလႆႈၶႃႈ။ ႁဵတ်းၵၢၼ်ၶႃႈၼေႃႈ၊ ယႃႇပေဝူၼ်ႉလိုၵ်ႉၶႃႈၼႃႇ ႁဵတ်းဢီႈသင်ၼႆ။ မၢင်ၵေႃႉတေဝူၼ်ႉလိုၵ်ႉၵေႃႈမီးၼေႃႈ။ မိူဝ်ႈၼႆႉတႄႉၵေႃႈ မႃးႁဵတ်းၸၢႆးလႅင်းၵိၼ်ၶွႆလႄႈ ဢူၺ်းၵေႃႉၶဝ် ႁႂ်ႈပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼႃႇ။ ၼႆႉၵေႃႈ ၵိၼ်ၶႃႈၼႃႇ ၽၵ်းၶဵဝ်ၶႃႈ၊ မၼ်းတေႁဵတ်းႁႂ်ႈပၢႆးယူႇလီ ဢူဝ်ႇၶေႇၼႆၶႃႈၼႃႇ။ မိူင်းထႆးၼႆႉၵေႃႈ ၶဝ်တေသႂ်ႇၵိၼ်ပႃးၵႃႇၽဝ်းလႄႈ ၵရမ်ႇပီႇ ၸိူင်ႉၼႆၶႃႈၼႃႇ။ ပေႃးပဵၼ်တၢင်းႁဝ်း ႁွင်ႉဢီႈသင်ၵၼ်ၼႃႇ မုင်ႈၼႃႇႁူဝ်ၼႆၶႃႈ။ ပီႈၼွင်ႉၶဝ် ၶဝ်လူဝ်ႇႁွင်ႉၽၵ်းဢီႈသင်ၵၼ်ၼႃႇ ၸိူင်ႉၼႆ။ ၼႆႉၵေႃႈ တေပဵၼ်တီႈသီႇရႃႇသႃႇၼႆၶႃႈၼေႃႈ။ ၼႆႉၵေႃႈ တေပဵၼ်ၵေႃႇလွႆးသီႇရႃႇသႃႇၶႃႈၼေႃႈ။ ဢူဝ်ႈ ၵူၼ်းၼမ်ပီႈၸႂ်ၶႃႈၼႃႇ။ တီႈၼႆႈၼႆႉ ပဵၼ်ၵူၼ်းဢလၢႆၶႃႈၼေႃႈ။ တူၺ်းၵႂႃႇတီႈၶူဝ်ၼၼ်ႉ ပဵၼ်ၵူၼ်းဢလၢႆၶႃႈၼႃႇ။ တႄႇဝႃႈ ၼမ်ႉမၼ်းၵေႃႈႁႅင်ႈၶႃႈၼေႃႈ။ ပေႃးၼမ်ႉၼမ်တႄႉၵေႃႈ တေဢူဝ်ႇၶေႇ မၼ်းတေႁၢင်ႈလီၶႃႈၼေႃႈ။ ပေႃးဝႃႈပိူၼ်ႈလွႆးၵႂႃႇၼႆ မၼ်းတေႁၢင်ႈလီၶႃႈၼႃႇ။ ၼႆႉၵေႃႈ လႂ်ပွႆးၼႆႉၵေႃႈ မႃးသိုဝ်ႉၵိၼ်ၶဝ်ႈၼူမ် သိုဝ်ႉၵိၼ်ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ ၶႅမ်ႉၼႃႇၶႃႈၼႃႇ ဝၢၼ်ၼႃႇ။ ၶဝ်ႈၼူမ်ၶဝ်ၸိူဝ်းၼႆႉၵေႃႈ ၶဝ်တေႁဵတ်းဝႆႉပဵၼ်လၢႆလၢႆဢၼ်ၶႃႈၼေႃႈ။ ၶႃႈမႃးသိုဝ်ႉၼႆၶႃႈၼႃႇ။ ဢူဝ်ႈ ၶႅမ်ႉၼႃႇၶႃႈ။ ၽႂ်တီႈဝႃႈၶႂ်ႈၵိၼ်ၼႆ တၵ်ႉမႃးလႆႈသုၼ်ႇတူဝ်ၶႃႈၼေႃႈ။ တၢင်ႇပွင်ဝႃႈ တေဢွၼ်ၵႂႃႇသိုဝ်ႉၵေႃႈလႆႈ ၵေႃႈၵိၼ်တူၺ်း။ ၽႂ်တီႈဝႃႈၶႂ်ႈၵိၼ်ၼူမ်ပၢင်ႇ ၶႂ်ႈၵိၼ်ၶဝ်ႈၼူမ်ၼႆၵေႃႈ တိတ်းတၢမ်းဝႆႉၶႃႈၼေႃႈ။ တၢင်ႇပွင်မႃး ပေႃးႁၼ်ၵေႃႈ တေၶိုၼ်းဢွၼ်ၵႂႃႇၵိၼ်ၼၼ်ႉၶႃႈၼႃႇ။ ၼႆၵေႃႈ ၶႃႈၵေႃႈလႆႈမႃးသိုဝ်ႉလႆႈ ဢၼ်ပဵၼ်တႃႇတေလွႆးၵရထူင်းၶႃႈၼေႃႈ။ ၼႆၵေႃႈ မႃးတူၺ်းႁူၼ်ႁၢင်ႈၶႃႈၼႃႇ။ ၶဝ်တေႁဵတ်းဝႆႉလုၵ်ႈမႅဝ်း ႁၢင်ႈလီၼႃႇ။ ၶဝ်မႃးတဵၼ်ႈမႃးၵႃႈ မႃးသူဝ်းလီၶႃႈၼေႃႈ။ လႆႈႁႃငိုၼ်းပိူၼ်ႈၼၼ်ႉၶႃႈၼႃႇၼေႃႈ။ ၼႆၵေႃႈ လႆႈမႃးလွႆးၼႆၶႃႈၼႃႇ။ ၵူႈပီပီၵေႃႈ လွႆးၵေႃႉလဵဝ်ၶႃႈၼေႃႈ။ ၽႂ်တီႈဝႃႈ ၶႂ်ႈလွႆးၸွမ်းႁဝ်းၵေႃႈ ၶွမ်ႇမႅၼ်ႉဝႆႉလႆႈၼႃႇ။ တၵ်ႉမႃးလႆႈသုၼ်ႇတူဝ်လႆႈ။ ပီပူၼ်ႉမႃးၵေႃႈ လွႆးၵရထူင်းၵေႃႉလဵဝ်ၼေႃႈ။ ယူႇၵေႃႉလဵဝ် ၵိၼ်ၵေႃႉလဵဝ် ၼွၼ်းၵေႃႉလဵဝ်ၼႃႇ။ ၵႂႃႇလႂ်မႃးလႂ်ၵေႃႈ ၵေႃႉလဵဝ်ၼႃႇ။ ႁိုဝ်ဝႃႈ မိူဝ်ႈၸၢတ်ႈၵွၼ်ႇဝၼ်းလင်ႁဝ်းၼၼ်ႉ ႁဝ်းလႆႈသူးတွင်းယွၼ်းသူးမႃးၵေႃႉလဵဝ်ႁႃႉ ၵေႃႈဢမ်ႇႁူႉၼေႃႈ။ ၸၢတ်ႈၼႆႉၵေႃႈ လႆႈမႃးယူႇၵေႃႉလဵဝ်။ ဝႃႈတႄႉတႄႉၵေႃႈ မၼ်းယူႇတီႈၸႂ်ႁဝ်းၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႂ်ႈႁူႉၶႂ်ႈႁၼ် ၶႂ်ႈမီးၵေႃႉတႂ်ႈမုၼ်ပုၼ်ႈၼႆၵေႃႈ ႁႃ တေၵေႃႈႁႃလႆႈၵေႃႈဢမ်ႇႁူႉၼေႃႈ။ ၵေႃႉဢၼ်ႁဝ်းတေႁၵ်ႉလႆႈလႄႈ ၵေႃႉဢၼ်တေႁၵ်ႉႁဝ်းလႆႈၼၼ်ႉၼႆ တေၵေႃႈႁႃတီႈလႂ်ၵေႃႈဢမ်ႇႁူႉၼေႃႈ။ သင်ၸိူဝ်ႉဝႃႈမီးၼႆ ၶွမ်ႇမႅၼ်ႉမႃး တၵ်ႉမႃးလႆႈသုၼ်ႇတူဝ်လႆႈၼေႃႈ။ လႃႈလႆႈၵမ်းသိုဝ်ႈဝႃႈ ၸၢႆးလႅင်းတႄႉ ဢမ်ႇလႆႈလဝ်ႈႁၢင်ႈလီပဵင်း မိူၼ်ၸိူင်ႉမၢဝ်ႇပိူၼ်ႈသေတႃႉ သင်သူလွင်ႈလၢင်းလဝ်ႈ ဢဝ်ၽူဝ်မႃးၽၢၵ်ႇဝႆႉပၼ်ၸၢႆးလႅင်း တေႁၵ်ႉႁွမ်ပႅင်းဝႆႉယူႇတႃႇသေႇၼႃႇ။ လႄႈ ဢဝ်ၶမ်းၶူမ်းမႄးတူၺ်းၼေႃႈ။ တႄႉၵေႃႈ ဝႃႇသၼႃႇၸၢႆးလႅင်းသမ်ႉ လႆႈၸႂ်ထၢႆႇဝီႇတီႇဢူဝ်ႇၸိူင်ႉၼႆၼေႃႈ။ တီႈလႂ်ၵေႃႈ မႃးႁၼ်ၵူႈပိူၼ်ႈၼႆၵေႃႈ ၸႂ်တူၵ်းဢိတ်းၼေႃႈ။ ၵူၺ်းၵႃႈဝႃႈ ယႃႇပေၶီၸႂ်လေႃႈ တႄႉၵေႃႈၶဝ် ပေႃးဝႃႈႁဝ်းမီးငိုၼ်းၼႆၵေႃႈ ႁဵတ်းသင်ၵေႃႈလႆႈယဝ်ႉဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉၼႆႉ ယွၼ်ႉၼႆၼႆႉ ၶတ်းၸႂ်ႁႃငိုၼ်းၼေႃႈ။ ပဵၼ်သင်ၼႃႇ ၶတ်းၸႂ်ၵႂႃႇလွႆးလွႆး ဝၼ်းၼိုင်ႈ ႁဝ်းၵေႃႈတေၸၢင်ႈလႆႈမေး ယဝ်ႉၵေႃႈတေၸၢင်ႈမီးၵေႃႉႁၵ်ႉၵေႃႉပႅင်းမိူၼ်ပိူၼ်ႈယူႇၼႃႇ။ ၵႃႈပၢၼ်မိူဝ်ႈလဵဝ်ၵေႃႈ ထိုင်မႃးၵႃႈပၢၼ်တီႈဢၼ်ဝႃႈ ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ် ဢၼ်ဝႃႈၼၼ်ႉယဝ်ႉၼေႃႈ။ ၼႆႉၵေႃႈ ၸၢႆးလႅင်းလႆႈမႃးထၢႆႇ ဢၼ်ပဵၼ်ပၢင်တႆးၼႆႉၼေႃႈ။ ၶဝ်တေမႃးသူႈပၢင်တႆး ၶဝ်တေမႃးလႄႇပၢင်တႆးၶဝ်ၼႃႇ။ ႁၢင်ႈလီၼႃႇ ၵူၼ်းၵေႃႈၵိုၼ်းပီႈၸႂ်ၶႃႈၼႃႇ။ ဢၼ်ၼႆႉၵေႃႈ ၶႃႈလႆႈထၢႆႇဝႆႉ တီႈဢၼ်ပေႃးမီးၵူၼ်းဝႆႉၶႃႈၼေႃႈ။ ဢူဝ်ႈ မိူဝ်ႈဢွၵ်ႇမႃးၼႆႉ ၶႅၼ်းၼႃႇၶႃႈၼေႃႈ။ ပႆတၢင်းသမ်ႉပေႃးဢမ်ႇၶႂ်ႈလႆႈၶႃႈၼႃႇ။ မီးပႃးတမ်းရူတ်ႇၼႆၶႃႈၼေႃႈ။ ၼႆႉၵေႃႈ ၶၼ်မႃးဝႄႉတူၺ်း ဢၼ်ပဵၼ်လုၵ်ႈမႅဝ်ႁေၵမ်းၶႃႈၼေႃႈ။ ၼႃႇလီႁၵ်ႉၼႃႇၶႃႈ။ ႁၢင်ႈလီၼႃႇ။ ၼႆႉၶႃႈၼေႃႈ ၶဝ်တေႁဵတ်းႁူင်းၾႆးမိၼ်ၶႃႈၼေႃႈ။ ၶဝ်တေသႂ်ႇပႃးလွင်ႈႁၢင်ႈလီဝႃႈသင်ဝႃႈၸိူင်ႉၼႆၶႃႈၼႃႇ။ ၶိင်ႇၶၢဝ်းၼႆႉၼႆႉ ပေႃးဝႃႈပဵၼ်တၢင်းမိူင်းႁဝ်းၼႆႉ တေပဵၼ်ပွႆးပွႆႇႁူင်းၾႆးမိၼ်ၼႆၶႃႈၼေႃႈ။ တၢင်းတွင်ႇၵျီးၶဝ်တေႁဵတ်းၶႃႈၼေႃႈ တသွင်တႆႇၼႆၶႃႈၼႃႇ။ တေပဵၼ်ပွႆးဢၼ်ၼၼ်ႉယဝ်ႉၶႃႈၼႃႇ။ ၶႃႈတေၵေႃႈပႆႇယၢမ်ႈထိုင်ၶႃႈၼေႃႈ တီႈတွင်ႇၵျီးၶႃႈ။ လုၵ်ႈမႅဝ်ၼႆႉၵေႃႈ ႁၢင်ႈလီၼႃႇၶႃႈၼေႃႈ။ ၵူၼ်းၵေႃႈၵိုၼ်းၶႃႈ။ ၼႆႉၵေႃႈလႆႈမႃးထၢႆႇဝႆႉၼႆၶႃႈၼေႃႈ။ တေပဵၼ်ႁိူဝ်းၶႃႈၼေႃႈ။ ၼႆႉၵေႃႈ ၶဝ်တေႁဵတ်းဝႆႉႁိူဝ်းၶႃႈၼႃႇ။ တေပဵၼ်ႁိူဝ်းမိူၼ်ၸိူင်ႉဝႃႈ ႁၢင်ႈမိူဝ်ႈၵွၼ်ႇၸိူင်ႉၼၼ်ၶႃႈၼႃႇ။ မႂ်ႇသုင်ၶႃႈ ထူပ်းၵၼ်ဝီႇတီႇဢူဝ်ႇၼႃႈ မႃးမႂ်ႇၶႃႈၼႃႇ။ ၸၢႆးယီႈလႅင်း ၼမ်ႉၶမ်း။